ဢမ်ႇမၼ်ႈဢမ်ႇၵိုမ်း ပဵၼ်ဢၼိၸ်ႉၸ။ ဢူၺ်းၵေႃႉတင်းလၢႆ ႁၢင်ႈၽၢင် ဢမ်ႇမၼ်ႈဢမ်ႇၵိုမ်း။ လွင်ႈဢၼ်ႁဵတ်းႁႂ်ႈႁၢင်ႈၽၢင်ၵိူတ်ႇၶိုၼ်ႈၵေႃႈ ဢမ်ႇမၼ်ႈဢမ်ႇၵိုမ်း။ ႁၢင်ႈၽၢင် ဢၼ်ၵိူတ်ႇမႃးတီႈလွင်ႈဢမ်ႇမၼ်ႈဢမ်ႇၵိုမ်း တေပဵၼ်လွင်ႈမၼ်ႈၵိုမ်းလႆႈၸိူင်ႉႁိုဝ်။ ဝေႇတၼႃႇ ဢမ်ႇမၼ်ႈဢမ်ႇၵိုမ်း။ လွင်ႈဢၼ်ႁဵတ်းႁႂ်ႈဝေႇတၼႃႇၵိူတ်ႇၶိုၼ်ႈၵေႃႈ ဢမ်ႇမၼ်ႈဢမ်ႇၵိုမ်း။ ဝေႇတၼႃႇ ဢၼ်ၵိူတ်ႇမႃးတီႈလွင်ႈဢမ်ႇမၼ်ႈဢမ်ႇၵိုမ်း တေပဵၼ်လွင်ႈမၼ်ႈၵိုမ်းလႆႈၸိူင်ႉႁိုဝ်။ သၺ်ႇၺႃႇ ဢမ်ႇမၼ်ႈဢမ်ႇၵိုမ်း။ လွင်ႈဢၼ်ႁဵတ်းႁႂ်ႈသၺ်ႇၺႃႇၵိူတ်ႇၶိုၼ်ႈၵေႃႈ ဢမ်ႇမၼ်ႈဢမ်ႇၵိုမ်း။ သၺ်ႇၺႃႇ ဢၼ်ၵိူတ်ႇမႃးတီႈလွင်ႈဢမ်ႇမၼ်ႈဢမ်ႇၵိုမ်း တေပဵၼ်လွင်ႈမၼ်ႈၵိုမ်းလႆႈၸိူင်ႉႁိုဝ်။ သင်ႇၶႃႇရ ဢမ်ႇမၼ်ႈဢမ်ႇၵိုမ်း။ လွင်ႈဢၼ်ႁဵတ်းႁႂ်ႈသင်ႇၶႃႇရၵိူတ်ႇၶိုၼ်ႈၵေႃႈ ဢမ်ႇမၼ်ႈဢမ်ႇၵိုမ်း။ သင်ႇၶႃႇရ ဢၼ်ၵိူတ်ႇမႃးတီႈလွင်ႈဢမ်ႇမၼ်ႈဢမ်ႇၵိုမ်းၼၼ်ႉ တေပဵၼ်လွင်ႈမၼ်ႈၵိုမ်းလႆႈၸိူင်ႉႁိုဝ်။ ဝိၺ်ႇၺၢၼ်ႇ ဢမ်ႇမၼ်ႈဢမ်ႇၵိုမ်း။ လွင်ႈဢၼ်ႁဵတ်းႁႂ်ႈဝိၺ်ႇၺၢၼ်ႇၵိူတ်ႇၶိုၼ်ႈၵေႃႈ ဢမ်ႇမၼ်ႈဢမ်ႇၵိုမ်း။ ဝိၺ်ႇၺၢၼ်ႇ ဢၼ်ၵိူတ်ႇမႃးတီႈလွင်ႈဢမ်ႇမၼ်ႈဢမ်ႇၵိုမ်း တေပဵၼ်လွင်ႈမၼ်ႈၵိုမ်းလႆႈၸိူင်ႉႁိုဝ်။ ဢူၺ်းၵေႃႉတင်းလၢႆ လွင်ႈဢမ်ႇမၼ်ႈဢမ်ႇၵိုမ်း ပဵၼ်ဢၼိၸ်ႉၸ။ လွင်ႈဢမ်ႇမိူၼ်ၵဝ်ႇ ပဵၼ်ဢၼိၸ်ႉၸ။ လွင်ႈလႅၵ်ႈလၢႆႈၵႂႃႇ ပဵၼ်ဢၼိၸ်ႉၸ။ ဢူၺ်းၵေႃႉတင်းလၢႆ ယႃႇပေၵုမ်ႇမိုင်ႉမူဝ်းမဝ်းၸွမ်း လွင်ႈဢမ်ႇမၼ်ႈဢမ်ႇၵိုမ်းယူႇယဝ်ႉလႃႈ။ ပေႃးႁဝ်းၵုမ်ႇမိုင်ႉမူဝ်းမဝ်းၸွမ်း လွင်ႈဢမ်ႇမၼ်ႈဢမ်ႇၵိုမ်းယူႇၸိူင်ႉၼႆ ဢမ်ႇမီးဝၼ်းႁဝ်းတေပူၼ်ႉလွတ်ႈတၢင်းတုၵ်ႉလႆႈ၊ ဢမ်ႇမီးဝၼ်းႁဝ်းတေႁူႉထိုင်တၢင်းတုၵ်ႉလႆႈ၊ ဢမ်ႇမီးဝၼ်းႁဝ်းတေမွတ်ႇႁၢႆတၢင်းတုၵ်ႉလႆႈ လႄႈ ဢမ်ႇမီးဝၼ်းႁဝ်းတေႁူႉထိုင်သဵၼ်ႈတၢင်း ပိူဝ်ႈမွတ်ႇႁၢႆတၢင်းတုၵ်ႉလႆႈ ၼင်ႇၼႆ။ မႂ်ႇသုင်တင်းသဵင်ႈၶႃႈ။